ပဵၼ်ၵူၼ်းၵျိူၵ်ႈဢၼ် ၵျိူၵ်ႈသွၵ်ႈႁႃတၢင်းႁူႉ ၵျိူၵ်ႈလဵပ်ႈႁဵၼ်း ၵျိူၵ်ႈဢၢၼ်ႇလိၵ်ႈတူၺ်းလၢႆး ၵျိူၵ်ႈၵႂႃႇႁႃတၢင်းႁူႉတၢင်းႁၼ်ၼမ်ဝႃႈ။ ၼႂ်းၽဝၸၢတ်ႈပၢၼ်ၶဝ်ၵေႃႈဝႃႈ လႆႈဝႃႈမီးလွင်ႈၶေႉၶဵင်ႇ ၵူႈပၢႆးပၢႆးၼႃႇ။ ၶေႉၶဵင်ႇလွင်ႈၶိုၼ်ႈယႂ်ႇမႂ်ႇသုင် ၶေႉၶဵင်ႇလွင်ႈပၢႆးမၢၵ်ႈမီး ၶေႉၶဵင်ႇလွင်ႈႁဵၼ်းလိၵ်ႈႁဵၼ်းလၢႆး ၶဝ်ၵေႃႈလႆႈၶေႉၶဵင်ႇပိူၼ်ႈတႃႇသေႇ။ ၵွပ်ႈပိူဝ်ႈဝႃႈၼိုင်ႈ ၵွပ်ႈပိူဝ်ႈဝႃႈ 2552 ၼႆႉ ပဵၼ်တူဝ်ၼပ်ႉၶေႉၶဵင်ႇၼႃႇၶႃႈၼေႃႈ။ ၶေႉၶဵင်ႇ ၵႃႈၶေႉၶဵင်ႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေမီးၼမ်ႉၵတ်ႉၼႆၶႃႈ။ ယဝ်ႉၵေႃႈဝႃႈ မၼ်းဢမ်ႇမီးလၢပ်ႈဢႃႈ။ တူဝ်ၼပ်ႉ 25 ၼႆႉ မၼ်းဢမ်ႇပေႃးမီးလၢပ်ႈၼႃႇ၊ မၼ်းဢမ်ႇပေႃးမီးလၢပ်ႈ၊ လၢပ်ႈမၼ်းဢမ်ႇပေႃးႁႅင်းၶႃႈ။ ၵူၺ်းၵႃႈ မီးၵူၼ်းလူင်ၸွႆႈထႅမ်ၼႆၶႃႈဝႃႈ၊ မီးၵူၼ်းလူင်ၸွႆႈထႅမ်ၶႃႈ။ 2552 ၼႆႉ မီးၵူၼ်းလူင်ၸွႆႈထႅမ်၊ မီးၵူၼ်းလူင်ၸၢင်ႈၸွႆႈထႅမ် ၵမ်ႉထႅမ်လႄႈ ၵႆႉလႆႈငိုၼ်း ၵမ်ႉပဵၼ်မိုၼ်ႇပဵၼ်သႅၼ်မိူၼ်ၵၼ်ယဝ်ႉဢႃႈ။ ယဝ်ႉၵေႃႈဝႃႈ မီးၵူၼ်းလူလွမ်လုမ်းလႃးဝႃႈ၊ မီးၵူၼ်းဢၼ် မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵွပ်ႈပိူဝ်ႈ မိူဝ်ႈၵႆႈ သၢႆမၼ်းလုတ်ႈၵႂႃႇၶႃႈ၊ မိူဝ်ႈၵႆႈ သၢႆလုတ်ႈၵႂႃႇၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵွပ်ႈပိူဝ်ႈ မိူဝ်ႈၵႆႈ သၢႆမၼ်းလုတ်ႈၵႂႃႇၶႃႈ၊ မိူဝ်ႈၵႆႈ သၢႆ မိူဝ်ႈၵႆႈ သၢႆမၼ်းလုတ်ႈၵႂႃႇၶႃႈ။ ၵၼ်ႇတေႃးၶႃႈ ပေႃႈမႄႈပီႈၼွင်ႉၶဝ် ၵေႃႈလႆႈၶိုၼ်းတေႃႇမႂ်ႇၶႃႈ။ မိူဝ်ႈၵႆႈ ဢၢၼ်ႇတူဝ်ၼပ်ႉ 15 ၶႃႈၼေႃႈ၊ ဢမ်ႇတၼ်းယဝ်ႉၶႃႈ။ တူဝ်ၼပ်ႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ ၶႃႈတေၶိုၼ်းဢၢၼ်ႇထႅင်ႈၶေႃႈ မိူဝ်ႈၼႆႉၼႆႉ ၶႃႈႁဝ်းမႃးဢၢၼ်ႇၼႄတူဝ်ၼပ်ႉ 2332 ပဵၼ်တူဝ်ၼပ်ႉမဵတ်ႉတႃႇလီ ၵႃႉၶၢႆလီ မဵတ်ႉတႃႇလီ ဢၵျူဝ်းလီၶႃႈၼေႃႈ။ 3223။ တူဝ်ၼပ်ႉ 2442 ပဵၼ်တူဝ်ၼပ်ႉတၢင်းႁၵ်ႉလီ လၵ်းလႅမ် မီးငိုၼ်းမီးၶမ်း မေႃလၢတ်ႈမေႃၸႃ ၵႃႉၶၢႆလီ တၢင်းႁၵ်ႉလီ မဵတ်ႉတႃႇလီၶႃႈ။ 2442 ၶႃႈၼေႃႈ။ ၶႃႈ ၵမ်းၼႆႉ ႁဝ်းတေသိုပ်ႇတူဝ်ၼပ်ႉ 25 ဢၼ်ၼၼ်ႉၵေႃႈ 52။ တူဝ်ၼပ်ႉ 25 52 ၼႆႉ ပူတ်းလႆႈဝႃႈ ပဵၼ်တူဝ်ၼပ်ႉၵူၼ်းၸၢႆးၶႃႈ၊ တူဝ်ၼပ်ႉၵူၼ်းၸၢႆး။ ပေႃးၵူၼ်းၸၢႆးၸႂ်ႉတူဝ်ၼပ်ႉ 25 52 လႆႈဝႃႈ ၽူႈယိင်းႁၵ်ႉတႄႉတႄႉ၊ ၽူႈယိင်းၸွႆႈထႅမ် ၼႂ်းၼႃႈတီႈၵၢၼ်ငၢၼ်း ၼႂ်းၽၢႆႇၵၢၼ်ငၢၼ်း လွင်ႈလဵင်ႉလူလုမ်းလႃး လွင်ႈၸွႆႈထႅမ် ၵူႈလွင်ႈလွင်ႈၼၼ်ႉ ၵူၼ်းယိင်းၶဝ်ၸွႆႈထႅမ် တႄႉတႄႉဝႃႈဝႃႈ ၼႆၶႃႈၼေႃႈ။ ၵူၼ်းယိင်းၶဝ်ၸွႆႈထႅမ် တႄႉတႄႉဝႃႈဝႃႈၶႃႈ။ ပေႃးၽႂ်ၶႂ်ႈႁႂ်ႈၵူၼ်းယိင်းမႃးၸွႆႈထႅမ် တႄႉတႄႉဝႃႈဝႃႈၼႆၵေႃႈ ၵူၼ်းၸၢႆးၵူႈၵေႃႉ လူဝ်ႇလႆႈၸႂ်ႉ 25 ၼႃႇ။ ပေႃးဝႃႈ 2569 2568 ၼႆၼႃႇ တၢင်းငိုၼ်းၶမ်းၵေႃႈၼမ် တၢင်းမဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ ၵူၼ်းၸွႆႈထႅမ်ၵေႃႈ ဢမ်ႇၶၢတ်ႇဢမ်ႇဝၢႆးၶႃႈၼေႃႈ။ ဢၼ်ၼႆႉ ပေႃးၵူၼ်းၸၢႆးၵေႃႉလႂ် ၶႂ်ႈမီးၵူၼ်းယိင်းႁၵ်ႉၼမ်ၼမ် ႁႂ်ႈမႄႈယိင်းႁၵ်ႉႁၵ်ႉ ပေႃးၼႆၵေႃႈ ႁႂ်ႈမီးတူဝ်ၼပ်ႉ 25 256 ၼႃႇ 254 2569 2568 ၼႃႇ 256 ၼႃႇ။ ပေႃးပဵၼ် 256 ပေႃးၼႆတႄႉ တၢင်းႁၵ်ႉၵေႃႈလီၼႅၼ်ႈ ငိုၼ်းၶမ်းၵေႃႈလီၼႅၼ်ႈ။ တွၼ်ႈတႃႇၵူၼ်းၸၢႆးတႄႉ လႆႈဝႃႈ ပေႃးတၼ်းမၢင်းသႃး ၼႃႇ ပေႃးတၼ်းမၢင်းသႃး မၢင်းသႃးၼႆႉ ပိူၼ်ႈႁွင်ႉဝႃႈ ၵူၼ်းၸၢႆး ယွတ်ႈၸၢႆးၼႆႉၼႃႇ ယွတ်ႈၸၢႆး။ ပေႃးၼၢင်းသၢမ်မီး ႁႅမ်ယွတ်ႈယိင်းၼႆႉၼေႃႈ။ ၵူၺ်းၵႃႈ ၵမ်းၼႆႉ ႁဝ်းၶႃႈတူၺ်း 25 ၼႆႉႁေယဝ်ႉၵေႃႈ လွင်ႈတူဝ်ၼပ်ႉ 25 ၼႆႉ မၼ်းၶႅမ်ႉပုၼ်ႈတႃႇၵူၼ်းၸၢႆး၊ ပေႃးပဵၼ်တႃႇၵူၼ်းယိင်းသမ်ႉ 24 29 ဢၼ်ၼႆႉ ၵူၼ်းယိင်း ၼႃႇ။ ပေႃးပဵၼ်ၵူၼ်းၸၢႆး 365 ပေႃးပဵၼ်မႄႈယိင်း 249။ လႄႈဝႃႈ တၢင်းႁၵ်ႉ။ 429 ၼႆႉၵေႃႈ တၢင်းႁၵ်ႉ။ ပေႃးမႄႈယိင်းမီးၵေႃႈ ၵူၼ်းၸၢႆးႁၵ်ႉၼႅၼ်ႈၼႆဝႃႈ။ ပေႃးၵူၼ်းၸၢႆးမီးၵေႃႈ ၵူၼ်းၸၢႆးၼႆႉ လူဝ်ႇလႆႈမီး 25 မီး 256 ၼႆ မႄႈယိင်းႁၵ်ႉ။ ပေႃးၵူၼ်းယိင်း လူဝ်ႇလႆႈမီး 249၊ 429 ၸိူင်ႉၼႆ။ ၼႆႉၵေႃႈ တင်းၵူၼ်းယၢႆးၵူၼ်းယိင်းဢႃႉၼႃႇ။ ၵႂႃႇထႅင်ႈၵွၼ်ႇၼႃႇ၊ ပေႃးတေဢုပ်ႇၸိူင်ႉၼႆ တႄႉယၢဝ်းၼေႃႈ။ ၵႂႃႇထႅင်ႈၵွၼ်ႇ၊ ၵႂႃႇၸွမ်းပဵၼ်ၶၵ်ႉပဵၼ်တွၼ်ႈ၊ ၵႂႃႇတူၺ်း 26 ၶႃႈ။ ၵမ်းၼႆႉ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈၼေႃႈ၊ ၵႂႃႇတူၺ်း 26 ၼႆႉ ဢၵျူဝ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တူဝ်ၼပ်ႉ 26 ဢမ်ႇၼၼ်ၵေႃႈ 62၊ သင်ၽႂ်မီးတူဝ်ၼပ်ႉ 26 62 ပဵၼ်တူဝ်ၼပ်ႉ ၽၢႆႇတၢင်းလၢတ်ႈလီၼႃႇ၊ ၽၢႆႇတၢင်းလၢတ်ႈလီ မီးငိုၼ်းမီးၶမ်း၊ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ လႆႈဝႃႈ ၼၢင်းယိင်း ပေႃးမီး 26 62 ၼႆႉ ပေႃးလၢတ်ႈသင်ၵေႃႈ ၸဝ်ႈၽူဝ်ယွမ်းၵူႈမဵဝ်း။ ပေႃးမႄႈယိင်းမီးၵေႃႈ ပေႃးလၢတ်ႈသင်ၵေႃႈ ၵူၼ်းၸၢႆးၵေႃႈ ယွမ်းၵူႈမဵဝ်း။ လႆႈဝႃႈ လိၼ်ႉၶမ်း လွင်ႈတၢင်းလၢတ်ႈၸႃၼႆႉ ပိယမဵတ်ႉတႃႇ မဵတ်ႉတႃႇ 528 လွင်ႈၽၢႆႇလၢတ်ႈၽၢႆႇၸႃၼႆႉ ဢၼ်ၼႆႉၵေႃႈ လႆႈဝႃႈ လီ လီတႄႉတႄႉၼႆၶႃႈၼေႃႈ။ 62 ဢမ်ႇၼၼ်ၵေႃႈ 26 ၼႆႉ တၢင်းလၢတ်ႈတၢင်းၸႃလီ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ။ ပေႃးၵူၼ်းဢၼ်မီးတူဝ်ၼပ်ႉ 26 62 ၼႆႉ ပိူၼ်ႈတေမႃးတိူင်ႇပၢင်ႇ ၵမ်းၵမ်းပိူၼ်ႈမႃးတိူင်ႇပၢင်ႇဝႃႈ ၵဝ်တေလၢတ်ႈၸိူင်ႉႁိုဝ်လႃႇ၊ ၵဝ်တေဢုပ်ႇၸိူင်ႉႁိုဝ်လႃႇ၊ မႂ်းဢုပ်ႇၼႄၵဝ်ဢိတ်းလူး၊ မႂ်းလၢတ်ႈၼႄၵဝ်ဢိတ်းလူး ၼႆၼေႃႈ။ ပေႃးပဵၼ်တႆးၵေႃႉၵၼ်တႄႉ ပိူၼ်ႈတေမႃးယွၼ်းတၢင်းၸွႆႈထႅမ်။ ပေႃးပဵၼ်ၵူၼ်းႁူဝ်ဝႃႇပဵင်းၵၼ်ၵေႃႈ ၸွႆႈၶႃႈဢိတ်းၼိုင်ႈလႃႈ၊ ၶႃႈတေလႆႈလၢတ်ႈၸိူင်ႉႁိုဝ်ၼႆ ၶႃႈတေလႆႈဢုပ်ႇၸိူင်ႉႁိုဝ်ၼႆၼႆ မီးၵူၼ်းမႃးယွၼ်းတႃႇသေႇ။ ၵွပ်ႈဝႃႈ ၵူၼ်းဢၼ်တူဝ်ၼပ်ႉ 26 62 ၼႆႉ ၶဝ်မေႃလၢတ်ႈမေႃၸႃ၊ လၢတ်ႈသင်ၵေႃႈ မီးပၵ်းမီးပိူင်ၶႅမ်ႉ၊ လၢတ်ႈသင်ၵေႃႈ မီးပၵ်းပိူင်ၶႅမ်ႉ မီးပၵ်းမီးပိူင်လီ။ ၵူၼ်းဢၼ်မီးတူဝ်ၼပ်ႉ 26 62 ၼႆႉ ၽႂ်လႆႈဢုပ်ႇၼႆၵေႃႈ ပေႃးၽႂ်လႆႈမႃးဢုပ်ႇမႅၼ်ႈၼႆၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်ၶိုၼ်ႈမႃးၶႃႈ။ ယဝ်ႉၵေႃႈ မေႃလၢတ်ႈၶဝ်ႈထိုင်ၸႂ်ပိူၼ်ႈ၊ မေႃလၢတ်ႈၸွမ်းလူမ်းပိူၼ်ႈ၊ မေႃဢုပ်ႇၸွမ်းလူမ်းပိူၼ်ႈ။ လႆႈဝႃႈ ပေႃးၼႂ်းၵျၢမ်းၵၢၼ်ၼႆႉ လႆႈဝႃႈ ပဵၼ်ၵူၼ်းမေႃလၢတ်ႈမေႃၸႃ၊ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ၊ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃလၢတ်ႈမေႃၸႃတႄႉတႄႉၼႆၶႃႈၼေႃႈ။ ၵူၺ်းဢၼ် ၵူၼ်းဢၼ်ယူႇၸမ်ႁဝ်း ႁိမ်းႁိမ်းႁွမ်းႁဝ်းၼႆႉ ၵူႈၵေႃႉ လႆႈတၢင်းႁူႉ လႆႈတၢင်းႁူႉၸွမ်း လႆႈဝႃႈ ပဵၼ်ၵူၼ်းဢၼ် လွပ်ႈလွပ်ႈၶၢင်ႈႁဝ်းၼႆႉ ၵူၼ်းႁိမ်းႁွမ်းႁဝ်းၼႆႉ ပဵၼ်ၵူၼ်းမေႃလၢတ်ႈမေႃၸႃၸွမ်းႁဝ်း၊ ပိူၼ်ႈတေႁဵၼ်းႁူႉဢဝ်တီႈႁဝ်းလၢတ်ႈၼၼ်ႉ။ ပေႃးႁဝ်းပဵၼ်ၵူၼ်းမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈၼႆၵေႃႈ ၵူၼ်းယူႇၸမ်ႁဝ်းၵေႃႈ လႆႈတၢင်းပိင်ႇၺႃႇ လႆႈပိင်ႇၺႃႇၵႂႃႇၸွမ်း လႆႈလွင်ႈမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈၵႂႃႇၸွမ်းၵမ်းလဵဝ်ၼေႃႈ။ ပေႃးဝႃႈ ၽႂ်မီးတူဝ်ၼပ်ႉ 26 62 ၼႆႉ မီးၵူၼ်းၶႂ်ႈယူႇၸမ်တႃႇသေႇ၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ယဝ်ႉၵေႃႈ ၵူၼ်းဢၼ်မီးတူဝ်ၼပ်ႉ 62 26 ၼႆႉ ပဵၼ်ၵူၼ်းႁႃငိုၼ်းလႅတ်း၊ ပဵၼ်ၵူၼ်းႁႃငိုၼ်းလႅတ်း၊ ပဵၼ်ၵူၼ်းဢၼ်ႁႃငိုၼ်းၵျႃႉ။ တၢင်းလၢတ်ႈတၢင်းၸႃ လွင်ႈဢုပ်ႇလွင်ႈလၢတ်ႈၼၼ်ႉ ဢဝ်ငိုၼ်းမႃးပၼ်။ လၢႆးလႆႈလၢႆးႁပ်ႉ တႃႇတၢင်းလႆႈငိုၼ်းမႃးၵေႃႈ မႃးၸွမ်းတၢင်းလၢတ်ႈတၢင်းၸႃ မႃးၸွမ်းတၢင်းဢုပ်ႇတၢင်းလၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မေႃဢုပ်ႇမေႃလၢတ်ႈလႄႈ ငိုၼ်းၶမ်းၵေႃႈ မႃးၸွမ်းတၢင်းဢုပ်ႇတၢင်းလၢတ်ႈ၊ ငိုၼ်းၶမ်းၵေႃႈ မႃးၸွမ်းတၢင်းလၢတ်ႈတၢင်းၸႃၼႃႇ။ 26၊ 62 ၼႄႉၼမ်း ပေႃးပဵၼ်ၵူၼ်းၵႃႉ မႄႈယိင်း ဢမ်ႇဝႃႈ ၵူၼ်းၸၢႆး ဢမ်ႇဝႃႈ 26၊ 62 လူဝ်ႇမီး။ ပေႃးပဵၼ်သရႃႇ တူၺ်းပေႇတၢင်ႇ တူၺ်းလၢႆးမိုဝ်း တူၺ်းၽႆႉ လူင်း ၸဝ်ႈမိူင်းလူင်း ၸိူဝ်းၼႆႉၵေႃႈ လူဝ်ႇလႆႈမီး 62၊ 26၊ 62၊ 26 ၼႃႇ။ 624 ၼႆႉၵေႃႈ 624 ၼႆႉ ၶႅမ်ႉဢႃႉ 624။ ၵေႃႈ တူဝ်ၼပ်ႉ 624 ၼႆႉ ငိုၼ်းၶမ်းမႃးၸွမ်းတၢင်းလၢတ်ႈတၢင်းၸႃၼႆၶႃႈ။ ငိုၼ်းၶမ်းမႃးၸွမ်းတၢင်းလၢတ်ႈတၢင်းၸႃၶႃႈၼေႃႈ။ ဢဝ်သူပ်းႁႃၵိၼ်လဵင်ႉတွင်ႉၼႆၶႃႈ။ ဢဝ်သူပ်းႁႃၵိၼ်လဵင်ႉတွင်ႉ ပဵၼ်ၵူၼ်းမီးမဵတ်ႉတႃႇလီတႄႉတႄႉ၊ မဵတ်ႉတႃႇလွင်ႈၽၢႆႇလၢတ်ႈၽၢႆႇၸႃ ၽၢႆႇၵပ်းသိုပ်ႇၵူၼ်း ၽၢႆႇလၢတ်ႈတေႃႇၵူၼ်း ၽၢႆႇၶဝ်ႈႁႃၵူၼ်းၼႆႉ လႆႈဝႃႈ မေႃတႄႉတႄႉ ၶႅမ်ႉတႄႉတႄႉၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းတူဝ်ၼပ်ႉ 27၊ 72 ၼႆၶႃႈၼေႃႈ။ တူဝ်ၼပ်ႉ 27၊ 72 ပေႃးၽႂ်မီးတူဝ်ၼပ်ႉ 27 ဢၼ်ၼၼ်ႉၵေႃႈ 72 မိူၼ်ပိူၼ်ႈဢဝ်ၵိူဝ်သႂ်ႇၼမ်ႉ၊ ဢဝ်ၵိူဝ်ၵႂႃႇသႂ်ႇၼမ်ႉ၊ ၼမ်ႉၵေႃႈ တင်းၵိူဝ်ၼႆႉၵေႃႈ ၺႃးၵၼ်ၼႆႉ ၵိူဝ်ၸိူင်ႉမူတ်းဢႃႉ ၵဵၼ်ႇပဵၼ်ၼမ်ႉ ၵဵၼ်ႇပဵၼ်ၼမ်ႉ။ ပေႃးၽႂ်မီးတူဝ်ၼပ်ႉ 27၊ 72 ၼႆႉ လႆႈငိုၼ်းမႃးၵေႃႈ သဵင်ႈၵႂႃႇ၊ လႆႈငိုၼ်းမႃးၵေႃႈ သဵင်ႈၵႂႃႇ၊ လႆႈငိုၼ်းမႃးၵေႃႈ သဵင်ႈၶိုၼ်း၊ လႆႈငိုၼ်းမႃးၵေႃႈ သဵင်ႈၶိုၼ်းၶႃႈၼႃႇ၊ လႆႈငိုၼ်းမႃးၵေႃႈ သဵင်ႈၶိုၼ်းၼႆႉ။ မၢင်ၵေႃႉ မီးၼီႈၵၼ်ၼႆႉ၊ မၢင်ၵေႃႉမီးၼီႈ မၢင်ၵေႃႉပဵၼ်ၼီႈၶႃႈ။ ပေႃးမီးငိုၼ်းၵေႃႈ မီးလၢႆးၸၢႆႇ၊ ပေႃးမီးငိုၼ်းၵေႃႈ မီးလွင်ႈၸၢႆႇ၊ ပေႃးမီးငိုၼ်းၵေႃႈ မီးၵူၼ်းမႃးယွၼ်း တႃႇတေၸၢႆႇၸွႆႈဢႃႉ။ ပၼ်ႁႃၵေႃႈ ပေႃႇမႃး၊ လၢႆးသဵင်ၵေႃႈ မီးမႃး ၼႃႈၶႃႈ။ တူဝ်ၼပ်ႉ 72၊ 27 ၶႃႈ ၸိူင်ႉၼႆ။ မၢင်ၵေႃႉၵေႃႈ ပဵၼ်ၼီႈၶႃႈ။ တူဝ်ၼပ်ႉ 72၊ 27 ၼႆႉ ႁဵတ်းႁႂ်ႈပဵၼ်ၼီႈ၊ ႁဵတ်းႁႂ်ႈၵူၼ်းႁဝ်းပဵၼ်ၼီႈ၊ မီးၼီႈၼမ်။ ယဝ်ႉၵေႃႈ ပဵၼ်ၵူၼ်း ၸႂ်ဢမ်ႇမၼ်ႈၵိုမ်း၊ ၸႂ်ၵူၼ်းၼႆႉ မိူၼ်ၶႃးသႂ်ႇၵၢင်ၵွင် လူမ်းၶွင် တင်းလၢႆၵႂႃႇတင်းၼၼ်ႉၶႃႈ။ ၸႂ်ဢမ်ႇမၼ်ႈၵိုမ်း၊ လၢတ်ႈၸိူင်ႉႁိုဝ်ၵေႃႈ ယုမ်ႇဢမ်ႇလႆႈ၊ ဝၢင်းၸႂ်ဢမ်ႇလႆႈ၊ ဝႆႉၸႂ်ဢမ်ႇလႆႈ၊ တမ်းၸႂ်ဢမ်ႇလႆႈ။ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းၸႂ်ၶူင်ႉၸႂ်ပိဝ်၊ ၸႂ်ဢမ်ႇမၼ်ႈၵိုမ်း။ ပဵၼ်ၵူၼ်းၸၢင်ႈလႅၼ်၊ ပဵၼ်ၵူၼ်းၸၢင်ႈပႅတ်ႉၸၢင်ႈလႅၼ်၊ မိူၼ်ပႃယဵၼ်ႇ မိူၼ်ပႃယဵၼ်ႇ လႆ ပႃယဵၼ်ႇၼႆႉ မၼ်းမုၼ်ႈဢႃႈ၊ မၼ်းလႆၵႂႃႇၸွမ်းၶူမ်ႇၸွမ်းႁူး၊ ပေႃးယိပ်းၵွင်ႈလႆလွတ်ႈလႆလွတ်ႈ။ ၵူၼ်းဢၼ်မီး 27၊ 72 ၵေႃႈ ပဵၼ်ၵူၼ်းမေႃပႅတ်ႉမေႃလႅၼ်။ လႅတ်း ပဵၼ်ၵူၼ်းသိုဝ်ႉသင်ၵေႃႈသိုဝ်ႉယႂ်ႇ ၶၢႆသင်ၵေႃႈၶၢႆၼမ် ႁဵတ်းၵၢၼ်ယႂ်ႇ ၼႃႈၵၢၼ်ယႂ်ႇ ၵႃႉၶၢႆယႂ်ႇ ၸႂ်ၵႂၢင်ႈ ၸႂ်ႁတ်းႁၢၼ် ၸႂ်ႁဝ်းၼႆႉ မိူၼ်ၼင်ႇၼမ်ႉသမုတ်ႉတရႃႇ မိူၼ်ၼင်ႇၼမ်ႉပၢင်ႇလၢႆႇ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ႁတ်းႁၢၼ် ပဵၼ်ၵူၼ်းႁဵတ်းသင်ၵေႃႈႁဵတ်းယႂ်ႇႁဵတ်းၼမ် ပဵၼ်ၵူၼ်းဢၼ်ႁတ်းႁတ်းႁၢၼ်ႁၢၼ် လွင်ႈၵၢၼ်ၵႃႉၶၢႆလႄႈႁႃငိုၼ်း ပဵၼ်ၵူၼ်းဢၼ်မုင်ႈႁၼ်ၵႆ ၶၢဝ်းၼႃႈၶၢဝ်းယၢဝ်း ပဵၼ်ၵူၼ်းဢၼ်မီးပၵ်းပိူင်ဝၢင်းၽႅၼ်ဝႆႉ တႃႇပီၼႃႈ လၢႆပီတၢင်းၼႃႈ လၢႆလိူၼ်တၢင်းၼႃႈ ပဵၼ်ၵူၼ်းမေႃႁူႉ ဢၵျေး ၶၢတ်ႈဢၵျေးဝႃႈ ထႅင်ႈလၢႆလိူၼ် ၶူဝ်းတေၵႃႈ ၶၼ်ပုၼ်ႇတေၵႃႈ ပဵၼ်ၵူၼ်းၶၢတ်ႈဢၵျေး ပုၼ်ႇၵႃႉတၢင်းၶၢႆလႆႈလီ ပဵၼ်ၵူၼ်းဢၼ်ၵႃႉၶၢႆယႂ်ႇလူင် ၵူၼ်းၵႃႉလူင် ၵူၼ်းၵႃႉၶၢႆလူင်တႄႉတႄႉ ပဵၼ်ၵူၼ်းမေႃဝူၼ်ႉလွင်ႈယႂ်ႇယႂ်ႇ လႄႈ ပဵၼ်ၵူၼ်းမီးၸႂ်ႁၵ်ႉ တႆးၵေႃႉတႆးသေႈ ႁၵ်ႉမူႇႁၵ်ႉၸုမ်း ႁၵ်ႉၵူၼ်းယူႇၸမ် ပဵၼ်ၵူၼ်းႁဵတ်းပၢႆးမၢၵ်ႈမီးယႂ်ႇလူင် ပဵၼ်ၵူၼ်းလႆႈယိပ်းငိုၼ်းၼမ် ပဵၼ်ၵူၼ်းလႆႈပဵၼ်ၸဝ်ႈၶွင်ငိုၼ်းၼမ်။ မၢင်ၵေႃႉၵေႃႈ ပွႆႇငိုၼ်းၵူႈ ၵိၼ်ငိုၼ်းၶီႈ ပွႆႇငိုၼ်းတူဝ်း ၵိၼ်ဢမျၢတ်ႈဢတူဝ်း ပဵၼ်သထေး ၼၼ်ႉၶႃႈယဝ်ႉ။ တူဝ်ၼပ်ႉ 2882 ၶႃႈၼေႃႈ။ တူဝ်ၼပ်ႉ 2882 ၼႆႉ ၽႂ်မီးၼႆၵေႃႈ ပဵၼ်သထေးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတူၺ်းထႅင်ႈ တူဝ်ၼပ်ႉ 29 ၶႃႈ။ 29 ၼႆႉ တူဝ်ၼပ်ႉ 29 ပဵၼ်တူဝ်ၼပ်ႉႁၢင်ႈလီလဝ်းသေႇၶျႃႇ ၵႂႃႇတၢင်းလႂ်ၵေႃႈမီးတူၼ်း ၵႂႃႇတၢင်းလႂ် ပႆတၢင်းလႂ် မီးၵူၼ်းတူၺ်းၸွမ်းတၢင်းလင်သေ ဢၢမ်းဝႃႈ လဝ်းၵျႃႉႁေး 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 ၵႂႃႇၼႆ။ တူဝ်ၼပ်ႉ 29 ၼႆႉ ၽႂ်ႁၼ်ၵေႃႈဝႃႈ လဝ်းၵျႃႉႁေး လဝ်းၵျႃႉႁေး ႁၢင်ႈလီၵျႃႉႁေး ႁၢင်ႈလီၵျႃႉႁေး ၶႅမ်ႉၵျႃႉႁေး ၶႅမ်ႉၵျႃႉႁေး ၵႂႃႇၼႆ။ တူဝ်ၼပ်ႉ 29 ၼႆႉ ႁၢင်ႈလီၼႅၼ်ႈ ႁၢင်ႈလီလိူဝ်ၵဝ်ႇ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ ၼႆၶႃႈ။ ပေႃးၽႂ်မီးတူဝ်ၼပ်ႉ 29 ၼႆႉ လၢႆးလႆႈလီတႃႇသေႇၶႃႈ၊ လႆႈငိုၼ်းလီတႃႇသေႇ၊ မီးၵူၼ်းမဵတ်ႉတႃႇၸွႆႈတႃႇသေႇၶႃႈ၊ မီးၵူၼ်းမဵတ်ႉတႃႇၸွႆႈထႅမ်တႃႇသေႇ၊ ပဵၼ်ၵူၼ်းၸႂ်လီၸႂ်ငၢမ်းၶႃႈ၊ ပဵၼ်ၵူၼ်းၸႂ်လီၸႂ်ငၢမ်း၊ ပဵၼ်ၵူၼ်းႁဵတ်းသင်ၵေႃႈ ႁွႆးမိုဝ်းၶႅမ်ႉၼႃႇၶႃႈ။ တႅမ်ႈတူဝ်လိၵ်ႈၵေႃႈ တူဝ်လိၵ်ႈၶႅမ်ႉ၊ တႅမ်ႈႁၢင်ႈၵေႃႈၶႅမ်ႉ၊ ႁဵတ်းၶဝ်ႈႁဵတ်းၽၵ်းၵေႃႈဝၢၼ်၊ ႁဵတ်းၵၢၼ်ၵေႃႈ ႁွႆးမိုဝ်းၶႅမ်ႉ၊ ႁွႆးတိၼ်ႁွႆးမိုဝ်းၶႅမ်ႉ၊ ၵဵပ်းၶူဝ်းၵေႃႈၶႅမ်ႉ၊ ပၵ်းမွၵ်ႇၵေႃႈၶႅမ်ႉ၊ ထူႁိူၼ်းပတ်းႁိူၼ်းၵေႃႈ မူတ်းသႂ်လီ၊ လွႆးၶူဝ်းလွႆးလဵၼ်းၵေႃႈ မူတ်းသႂ်လီ၊ လိတ်ႉၽႃႈလိတ်ႉၶူဝ်းၵေႃႈၶႅမ်ႉ။ ပွင်ႇဝႃႈ ပဵၼ်ၵူၼ်းဢၼ်